လၢပ်ႈႁဝ်းၸႃႉ။ ႁႃးၵေႃႈ တေလၢတ်ႈၶိုၼ်း ၶိုၼ်းၵႂၢမ်းမိူဝ်ႈယၢမ်းလႆႈၸမ် ပႂ်ႉတွင်းမၢတ်ႈၸၢင်ႇၸၢင်ႇ ႁႃးၵေႃႈ တေၵႂႃႇၶိုၼ်ႈတၢင်းမၢႆမႃးတၢၼ်းၼႃႈ ပၼ်ၼႃႈ သွၼ်ၼႃႈၼေႃႈ။ သင်ဝႃႈ ပေႃးၽေႃႇၸႃႉၼႄၼမ်တႄႉၵေႃႈၼႃႇ ပေႃးဝႃႈၶႂ်ႈလႆႈ ပေႃးပဵၼ်လႅၼ်လိၼ် ၸႂ်တဵင်မိူင်းႁဝ်း ပေႃးမိူင်းဢၼ်ၸၢႆးသဝ်းတႄႉ ပထၢၼ်ႇၼႆႉ မိူင်းသဵဝ်ႈၶမ်း ပေႃးမိူင်းသဵဝ်ႈၶမ်း ၽွင်ပုၼ်ႉၸိုဝ်ႈ။ ပေႃးၸၢင်ႈထွင်ႁွတ်ႈမိူဝ်းတီႈတႆးၵေႃႈ ထၢမ်မႃးတွင်းတူၺ်းၼႃႈ ဢၼ်တီႈႁိူၼ်းတီႈယေး တီႈမီးဝၢၼ်ႈၵုင်ႈမႆႉသူင်ႇ မႃးတွၼ်ႈၼႃႈဝႃႈ တီႈသဝ်းၵေႃႈ ၶိုၼ်ႈမႃးၵိၼ်ၼႃႈၸႃႉ။ ၵေႃႈႁဝ်းတေလႆႈပဵၼ်ဢွႆးတႄႉဢိင်တႄႉ လႆႈမီးၵေႃႉယူႇၵႄႇယူႇမီး လႆႈမီးလုၵ်ႈမီးပႂ်ႉႁိူၼ်းပႂ်ႉယေး ယူႇၼႂ်းၶမ်ႈဝၼ်းၼႃႈၵႃႈ။ ဝႆႉဢႃႇၵၢၼ်တွၼ်ႈႁႃတႄႉ တေလၢတ်ႈၼႆၵေႃႈ မၢင်ပွၵ်ႈမႃး ပီႈဢၢၼ်ႇၼႃႇ ဢမ်ႇလၢတ်ႈၼႆၵေႃႈ ၵူဝ်ဝႃႈ ၸႂ်တွၼ်ႈတႆးၵေႃႈ ႁဝ်းသမ်ႉယင်းထၢင်ႇၶႃႈ ၵေႃႈတေလၢတ်ႈဝႃႈ ၸႂ်ၶိုၼ်းပျႃးလွင်ႈ ပၼ်ၼႄၼႃႇဢေႃႈၼေႃႈ။ သွင်မိူဝ်ႈဢွၼ်တၢင်း တၢင်းတီႈၵေႃႈ မီးသီၼႃႈႁိူၼ်းတႃယေး မီးသီလုၵ်ႈလၢင်းမၢင်းမီးၼႃႈၵေႃႉၼေႃႈ ၽွင်းမိူဝ်ႈယၢမ်းၼင်ႇၼၼ်ၼႃႇ။ ဢၼ်မိူဝ်ႈလဵဝ် တေႁႃသမ်ႉပေႃးလႆႈပဵၼ်ႁၢင်ႈလိူင်ႇႁၢင်ႈလၢင်း ပဵၼ်ဝၢင်းၵေႃႉၶၢင် ယူႇႁိုင်ယိုၼ်းႁိုင်ယိုၼ်း။ မိူဝ်ႈလဵဝ် တီႈၼႃႈၵေႃႈ ပိူဝ်ႈပေႃႈႁၢင်ႈၵေႃႈဢမ်ႇတိုၼ်း ပေႃႈႁိူၼ်းၵေႃႈဢမ်ႇတႄႇ မၢဝ်ႇၵႄႇတီႈဢမ်ႇၸႅတ်ႈ ၽွင်းမိူဝ်ႈဝၢႆးပီဢဝ်ပႅတ်ႈမႃးတႄႉယင် ပႆႇဢဝ်ၵေႃႉပွင် ၽေႃႇၼွၼ်းႁူမ်ႈတၢင်ႇၶိုၼ်း။ တိုၼ်းၼႃႈႁူဝ်တႆးၵေႃႉၼေႃႈ ႁႃတေႁဵတ်းႁၢင်ႈၶမ်း တလႅင်းႁႃၽႃ ႁၢမ်ႈလႆႈမီးသဵတ်ႈၸႃႇ ဢွၼ်မွင်းပွင်တၢင်း လင်လွင်ႈၼွႆႉၼေႃႈ။ သင်ဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တႆးၵေႃႉလွင်ႈႁၵ်ႉတႄႉဢမ်ႇၶႃႈ သဵတ်ႈၸႃႇတႄႉဢမ်ႇဢိမ်ႇ တီႈၸိမ်ႇလုၵ်ႈမီးပိူၼ်ႈ မိူဝ်းႁူမ်ႈၸမ် ပေႃးယူႇလူၺ်ႈၼွၼ်း ၵႂၢမ်းတီႈသၢင်ႈႁဵတ်း ႁိုဝ်ၼႃႇၵေႃႈၼႃႇ။ တိုၼ်းၼႃႈႁူႁႃၵေႃႈပႃး ပေႃးလႆႈပႃးလုၵ်ႈထွင်ႇ ယိမွၼ်းၵူၼ်းယၢႆးၵွင်ႉၶေႃးၵေႃႈ ၵေႃႈပဵၼ်ၼွင်ႉသွင် လႄႈၵွင်မိူင်း ၵွင်မိူင်း။ မိူၼ်ၵၼ်ယဝ်ႉၼႃႇ တင်းၼႃႇ ပႃႇၶႂႃႇၸၼ်ႉၼမ်တႆးၵေႃႈ လႄႈတင်းတွၼ်ႈႁႃၼႆႉ ၽွင်းမိူဝ်ႈလႂ်ၵေႃႈ ၼေႃႈ ၶႂ်ႈဝႃႈၵႃႈလႄႈ တဝ်ႈၸေႇပွႆးၵႄႈလၢမ်း ပွၵ်ႈထၢၼ်ႇႁႃႁိူၼ်း။ တိုၼ်းၼႃႈႁူဝ် ထိုင်မိူဝ်ႈပီၼႆႉမႃး တေႁႃၵေႃႈ ပေႃးလႆႈႁၢင်ႈၶမ်း ပႅတ်ႈၽႃႈယႃႈ သဵတ်ႈၸႃႇဢွၼ်ႇၼႆၵေႃႈ တူၺ်းထၢၼ်ႇၼွႆႉၵႆ ႁႃတေႁၢင်ႈလႆႈမီးၵေႃႈ တၢမ်းမႃးၸႂ်ယူႇၼႃႇ ၵေႃႉၼႃႇၼေႃႈ။ သင်ဝႃႈႁႃတႄႉ ပဵၼ်ဢၼ်ၸွၼ်ႇၶွႆႈၸွၼ်ႇၸူမ်းယဝ်ႉ ႁႃလေႃႇပၢၼ်ဢွၼ်ႇ သီႇဝၢင်းၵျွင်းလင် ယဵၼ်မႃးလၢႆပၢၼ်လၢႆၶႃႈ လႆႈမီးလုၵ်ႈမီးမႃးယႃႈ ၵေႃႈယူႇၵႂၢမ်းႁွမ်ႁတ်းဝၢၼ် ယူႇၼေႃႈၵေႃႉၼေႃႈ။ ၸူမ်းမႃးဝႃႈ ၸူမ်းယဝ်ႉ တႆးၵေႃႉႁဝ်း တီႈပေႃးၶဝ်ပွႆးၶဝ်လၢမ်း လႆႈမိူဝ်းမူၼ်ႈသူပ်းမူၼ်ႈၵႂၢမ်း မိူဝ်ႈယၢမ်းပီဢၼ်ၵီႈဢၼ်ၵီႈၵေႃႈ တႆးၵေႃႉမီးလုၵ်ႈမႄႈ လွမ်ပႂ်ႉမႃးတႆးမွင်း။ ပွတ်းဝႆႉ ၽၢႆႇဢွၼ်တွၼ်ႈတႃႇ ၼႆႉ တွၼ်ႈႁႃးတီႈတႆးၵေႃႉၼေႃႈ ၶူပ်ႇမိူဝ်ႈၵႂႃႇလႄႇ ၵႄႈသမ်ႇမၼ်ႇၽႃႇ ၵႄႈၵႃႈတၼ်းလွႆ ၵႄႈပွႆးၵႄႈလၢမ်း ၵေႃႈယင်း ပႆႇမီးၵေႃႉတႄႇမွင်း။ ၽွင်းမိူဝ်ႈလဵဝ်တႄႉ ၽွင်းတိုၵ်ႉႁဵတ်းၼၢင်းၶမ်း တႃႇလႅင်းႁႃႈၶႂႃ သေလႄႈ ၽွင်းတိုၵ်ႉဢွၵ်ႇၵႂႃႇမႃး ႁူပ်ႉၺႃးၵၼ်ၼႆၼႃႇ ၵေႃႉၼႃႇ ၵေႃႉၼႃႇၼႆႉ။ မၢင်ပွၵ်ႈမၢင်ပၢၼ်ၼႆႉ လႆႈၶၢၼ်ၸႂ်သၵ်းၵိင်ႇယဝ်ႉ၊ မၢင်ပွၵ်ႈမၢင်ပၢၼ် ၶၢၼ်ၸႂ်သၵ်းၵိင်ႇယဝ်ႉ။ ပႄႉလူႉသူ တေမီးသေၵူၼ်း ထိင်းတၢင်းဢၼ်တၢင်းဢီး လုၵ်ႉၼီပႂ်ႉၸၢမ်ႇ ပွႆႇယူႇလႄႈ ၼွၼ်းၼွမ်းၼႃႈၵေႃႉဢိူၺ်း။ မိူၼ်ၸိူင်ႉႁႃး တီႈဝႆႉလႄႈ ပဵၼ်ႁၢင်ႈမႃးၼႆႉ ၸွၼ်ႇလႆႈယိၼ်းၼႃႈသဵင် သဵင်ယိၼ်းယုင်ႈၵေႃႈ ၸီႇၶူပ်ႇမႃးၸုပ်ႇ ၼွင်ႉမႃးယွင်ႈယွင်ႈ။ ၸင်ႇဝႃႈ မိူဝ်ႈလဵဝ်တႄႉလႄႈ ပဵၼ်ၼၢင်းၶမ်းမႃးတႃႇလႅင်ၽႃႇ ဢဝ်လုၵ်ႈမီးၼၼ်ႉလွႆး ၽႃႇသေလႄႈ တိင်ႇၸွင်ႇ။ ၽွင်းမိူဝ်ႈလဵဝ်တႄႉ ႁႃးတႄႉ ၸွမ်းယွင်ႈဢၢင်ႈ ၵုသူဝ်ႇၵၢမ်ႇတႆးၵေႃႉႁဝ်းဝႃႈလီ၊ ၸွမ်းယွင်ႈဢၢင်ႈ ၵုသူဝ်ႇၵၢမ်ႇတႆးၵေႃႉႁဝ်းဝႃႈလီ ဢိူဝ်ႈၼေႃႈ ဢိူဝ်ႈၼေႃႈ။ သင်ဝႃႈ မိူဝ်ႈလဵဝ်ၼႆႉ တႄႉၵေႃႈ တႄႉၼၼ်ႉ ၵိုတ်းယဵၼ်ဝၢင်းတမ်းယဝ်ႉ ႁႃးလူဝ်ႇၽွၼ်းၼႆႉ ယၢမ်းၼႃႈၵေႃႈ ၸဝ်ႈသူမ်ၵုမ်ၼွင်ႉၵေႇ။ ပဵၼ်ၸိူင်ႉၼႆယဝ်ႉ တႆးၵေႃႉၼေႃႈ မၢင်ပွၵ်ႈမႃးလႄႈ ပႃးဝူၼ်ႉၸွမ်းလွင်ႈၵၢၼ်ၼႃႈႁိူၼ်းၼႃႈယေး လုၵ်ႈမေးလႄႈ ယႃႇၼႃႈၽၵ်းတၢင်းလႄႈ တူၺ်းၼႃႈမိူင်း ၸဝ်ႈသဵင်လဵၵ်းမီးယႃႈ တၼ်းႁူမွင်းၶႅမ်ၶမ်း။ ႁႃးတႄႉၵေႃႈ ပိူဝ်ႈပၢၼ်ဢွၼ်ၵေႃႈ ဢမ်ႇၸႂ်ႈ ပဵၼ်ပၢၼ်သွၼ်တီႈၼႃႈမွၵ်ႇၵႃႈ ၸွင်ႇယွၵ်ႇၵႃႈၵၼ်ၼေႃႈ ပဵၼ်ပေႃးတၢၼ်ႇၼႃႈ ၽွင်ၼမ်ႉၼၢႆးယမ်။ ပေႃးဝႃႈထိုင်မိူဝ်ႈယၢမ်းမႃးၵေႃႈ ၸၵ်းၶၢဝ်းလႅတ်ႇဢုၼ်ႇၵႄႇ ဢဝ်ၼမ်ႉၼၢႆးႁႅင်ႈလေႃႇႁၢႆ ဢဝ်ၼမ်ႉၼၢႆးတၢႆလူင်ၵူၺ်းၼေႃႈ။ မိူဝ်ႈလဵဝ် တီႈၼႃႈၵေႃႈ လဵၼ်ႈၵိုတ်းလဵၼ်ႈဝၢင်း တၢင်းယွတ်ႈၼေႃႈ သူပ်းပႃးမႃး ၽုၵ်ႇတွႆႇၼႂ်းတၢင်းၼႃႈ တၢင်းၼႆႉ ၶၼ်ဢဝ်ပုၵ်ႈမၼ်း လႄႈၵႆၼႃႈ။ တွင်းဝႃႈပေႃး ၶေႃးယင်းဝႃႈပႆႇဢိမ်ႇ တွင်းၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်းၽႃႉလၼ်ႇလူင်းမႃး ၵူၼ်းၶႃယၢဝ်းတေၵမ်ႉ တွင်းမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသႃႉယႂ်ႇ တွင်းၶိုၼ်ႈတၢင်းမႄႈမၢၼ်ႈ ဢၢၼ်ႇမႄႈပၼ်မၢဝ်ႇထဝ်ႈ တွင်းဢမ်ႇတၼ်းၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈတေႃႇ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၸဝ်ႈၶၢင်ႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တီႈလႆႈထွမ်ႇယိၼ်းၵၼ်ယူႇ တၢင်းလႅင်းၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ထိုင်ၶိင်ႇၼႃႇရီ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ မႃးၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈပုင်ႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈမျႃႉလႆႈထွၵ်ႈ မျွၵ်ႈပၼ်ႁႂ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈလႆႈထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၵူႈမိူဝ်ႈၵူႈဝၼ်း သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း ၸဵဝ်းလႆႈယူႇလီ ၸဵဝ်းလႆႈမၢၵ်ႈမီး ပၢၼ်ၵူၼ်းဢၼ်ဝႃႈၼၼ်ႉ တၢင်းယူႇလီၵေႃႈႁႂ်ႈမီး တၢင်းၶီၼၼ်ႉၵေႃႈႁႂ်ႈယၢၼ် တၢင်းၽၢၼ်ၼၼ်ႉၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၼၼ်ႉၵေႃႈ ၸဵဝ်းလႆႈၶွႆႈၸွႆႈ ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်း တီႈမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇသေလႄႈ ၶိုၼ်ႈယႂ်ႇၼႂ်းၼႃႈၵၢၼ် ၶိုၼ်ႈယႂ်ႇၼႂ်းၼႃႈႁိူၼ်းတႃယေး မီးပိတ်ႉၸေးၼမ်လိူင်ႇ တူဝ်တွၼ်း ၶႂ်ႈၵိၼ်ႁႂ်ႈလႆႈၵိၼ် ၶႂ်ႈၼုင်ႈႁႂ်ႈလႆႈၼုင်ႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး ယႃႇပေလႆႈသုၵ်ႉယုင်ႈသေလႄႈ ပၢၼ်ၵူၼ်း လႆႈၸၢမ်းၸေႈၸိမ်ႇ တၢင်းသုၶမူၼ်ႈပျေႃႇ သႃႇယႃႇသိူဝ်းၸႂ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပုၼ်ႉမႃးၵေႃႈဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ်။ တႅပ်းတတ်းႁႂ်ႈၸႂ်ယဵၼ်ႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸၢႆးၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၼ်ဝႆႉသေၼၢင်းယင်းမီးၽႂ် ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ် ယွၼ်ႉႁၵ်ႉၼွင်ႉမႃးပေႃးႁိုင်ယၢဝ်း ၶၢဝ်းယၢမ်းပူၼ်ႉမႃးတေႃႇဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယဵၼ်ႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸၢႆးၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၢၼ်းဝႆႉသေၼၢင်းယင်းမီးၽႂ် ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ်။ ယွၼ်ႉႁၵ်ႉၼွင်ႉမႃးပေႃးႁိုင်ယၢဝ်း ၶၢဝ်းယၢမ်းပူၼ်ႉမႃးတေႃႇဢမ်ႇငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယဵၼ်ႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸၢႆးၼႆႉၸႂ်ပေႃးႁၢင်ႈဢမ်ႇလီ ၵေႃႈႁၵ်ႉၸၢႆးၼႂ်းၶူင်းၵၢင်ၼႂ် ဢဵၼ်ဢၢၼ်းဝႆႉသေၼၢင်းယင်းမီးၽႂ် ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼွင်ႉဢိူၺ်း ၸႂ်ဢွၼ်ႇသူၼ် တေႃႇၼႄၸၢႆးပီႈၼႄႇ ၸႂ်ဢမ်ႇလီမႆႈၶီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ်။ မႆႉၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင် ၸႅင်ႈလႅင်းပၼ်လႆႈဝႃႈ ထွမ်ႇယိၼ်းတၢင်းၼၼ်ႉဢေႃႈ ထွမ်ႇယိၼ်းတၢင်းၼႆႉဢေႃႈ သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ။ ၸူမ်းတႄႉတႄႉ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉလႆႈထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸွမ်းတိတ်းတၢမ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇၼႂ်းပၢၼ်ၵူၼ်း ႁဝ်းၶႃႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူၼ်းႁႂ်ႈလႆႈ 10 ၵူၼ်းမႆႈႁႂ်ႈလႆႈ 10 မႆႈ ပၢၼ်ၵူၼ်းႁဝ်းၶႃႈ ယႃႇပေလႆႈၵိူတ်ႇပဵၼ်ၵူၼ်းပႅတ်ႈလၢႆသေလႄႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ႇၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈလွင်ႈတိုင် ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ တီႈလႆႈလေႃႇမူၼ်ႈတူၼ်ႈၸႂ်ၵၼ်ၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးပၢၼ်သႅင် လႆႈႁွင်ႉၽၢၵ်ႇတွၼ်ႈဝႆႉဝႃႈ ယွၼ်ႉႁၵ်ႉၼၢင်း ပီႈၼွင်ႉႁဝ်းၶႃႈ။ ၶၢဝ်းၼႆႉ ပိူၼ်ႈၵေႃႈယွၼ်းႁၵ်ႉလူး ပဵၼ်ႁူဝ်သိၼ်ဝၼ်းၽိတ်ႈမႃး မၢဝ်ႇသၢဝ်ဢွၼ်ႇၵေႃႈ ပိူၼ်ႈပႃးၵၼ်ၵႂႃႇႁႅၼ်းၶူဝ်းလူႇဝႃႈ ပိူၼ်ႈၵႂႃႇႁႅၼ်းသွမ်းတေႃႇ တႃႇတီႈတေလဵပ်ႈသွမ်းတေႃႇ ၼႂ်းဝၼ်းလိူၼ်မူၼ်းဝႃႈ ပွႆးသွမ်းတေႃႇလႃႈဝီႈတဵင်ဝႃႈ ၸိူင်ႉၼၼ်လူး ၼႂ်းဝႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈပႆႇဢဝ်ၵၼ် ပိူၼ်ႈတူၺ်းၸႂ်ၵၼ်ဝႆႉ ၵူၼ်းၸၢႆးၵေႃႉၼႆႉ ၸွင်ႇမၼ်းၵႆႉ ၸွင်ႇမၼ်းၶီႈၶၢၼ်ႉ ၸွင်ႇမၼ်းၶႅၼ်ႇ ၸွင်ႇမၼ်းလူင်ႉလႅၼ်ႇ ၸွင်ႇမၼ်းပေႉၵိၼ်ပေႃႈၵိၼ်မႄႈ ၸွင်ႇမၼ်းႁၵ်ႉပေႃႈႁၵ်ႉမႄႈ ၼၼ်ႉလူး။ ၼၢင်းယိင်းပိူၼ်ႈၵေႃႈတူၺ်းလူး ၸွင်ႇမၼ်းၶီႈၶၢၼ်ႉၶီႈဢိူၼ် ပိူၼ်ႈတူၺ်းဢၵျၢင်ႉတၢင်းၼွၵ်ႈယဝ်ႉ ၵမ်းၼၼ်ႉ ပိူၼ်ႈတေလႆႈတူၺ်းတၢင်းၼႂ်းလူး။ ပေႃးလႆႈၵႂႃႇလႄႇႁိူၼ်းပိူၼ်ႈ ပိူၼ်ႈလဵပ်ႈတူၺ်းဝႃႈ ဢူဝ်ႈ တီႈယူႇတီႈၵိၼ်တီႈသဝ်း ၸွင်ႇမၼ်းႁူၵ်းမၼ်းႁၢမ်း ဢမ်ႇၸႂ်ႈဝႃႈ ဝၢႆႇတူၺ်းၼိူဝ်ၶိုဝ်ႇ ဢလူဝ်ႇ ယုၵ်ႉယၵ်ႉၵေႃႈ တဵမ်ယူႇၼိူဝ်ၶိုဝ်ႇ ယႂ်းၵုင်ႇၵၢဝ်ၵေႃႈ ဢမ်ႇပတ်ႉဢမ်ႇၽဵဝ်ႈႁေပွၵ်ႈ ၼႂ်းႁိူၼ်းထွတ်ႇၶႅပ်းတိၼ်ပႆ ပေႃးဢမ်ႇလႆႈ ၸႃႉၸိူဝ်းၼႆႉ ၽႂ်လႂ်ၵေႃႈ ဢမ်ႇၶႂ်ႈဢဝ်မႃးပဵၼ်လုၵ်ႈပႂ်ႉ ၽႂ်လႂ်ၵေႃႈ ဢမ်ႇၶႂ်ႈဢဝ်မႃးပဵၼ်လုၵ်ႈၶူၺ်လူး။ ပေႃးၸိူင်ႉၼင်ႇၼၼ် ၼႂ်းဝႃႇ 3 လိူၼ် ပိူၼ်ႈတေၼႃႈႁိူၼ်းတႃယေး ဢမ်ႇဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈႁႂ်ႈတူၺ်းဢၵျၢင်ႉၵၼ်သေလႄႈ လဵပ်ႈႁဵၼ်းႁူႉ ဢၵျၢင်ႉတေႃႇၵၼ်ဝႃႈ ဢူဝ်ႈ တေဢဝ်ၵေႃႉၼႆႉမႃးပဵၼ်ပေႃႈလုၵ်ႈၵဝ် တေဢဝ်ၵေႃႉၼႆႉမႃးပဵၼ်မႄႈလုၵ်ႈၵဝ် ဢၵျၢင်ႉမၼ်းတေပဵၼ်ၼင်ႇႁိုဝ်မိူဝ်းၼႃႈ ၼၼ်ႉလူး။ ပိူၼ်ႈတူၺ်းၸႂ်ၵၼ်သေလႄႈ ပုၼ်ႉၶႃႈယဝ်ႉ ဢွၵ်ႇဝႃႇလိူၼ် 12 ပိူၼ်ႈၸင်ႇၵွႆႈၵူပ်ႉၵူႈတေၼႃႈႁိူၼ်းတႃယေးၵၼ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸၢႆးပၢၼ်သႅင် ထိုင်လႆႈၶုၵ်းၶူၼ်ႉဝူၼ်ႉတႅမ်ႈႁွၵ်ႈဢွၵ်ႇမႃး ပဵၼ်ၼမ်ႉၵႂၢမ်းမူၼ်ႈပျေႃႇ ယွၼ်ႉႁၵ်ႉၼၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်းၶႃႈ တေလႆႈၽႄလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်းၼေႃႈ။ မိူၼ်ၼင်ႇတၢင်း ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 မီးတၢင်းမဵတ်ႉတႃႇတြႃး သျႄးပၼ်သေလႄႈ သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃး။ မိူၼ်ၼင်ႇတၢင်း ၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ၵႂႃႇၸွမ်းတူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းၵၼ်သေလႄႈ ၼင်ႇႁိုဝ် ၼမ်ႉၵႂၢမ်းတႆး ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ဢူဝ်ႈ ပႅၵ်ႇသမ်ႉဝႃႈ မွင်ၸိူဝ်ႉမွင်ၸုမ်း ပိူၼ်ႈၶတ်းၸႂ်တႃႇတီႈတေသိမ်းပႅတ်ႈ ၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း လမ်းၵဵၼ်လိုပ်ႈလမ်းပႅတ်ႈ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇဢဝ်ၶွင်လီႁဝ်းၼႆႉ သိူင်ႇဝႆႉ သိမ်းဝႆႉ ဝႆႉယူႇၼႂ်းဝၢၼ်ႈမိူင်း တီႈပိူၼ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ မိူင်းႁူမ်ႈတုမ် တီႈပိူၼ်ႈမီးတၢင်းမဵတ်ႉတႃႇတြႃးတေႃႇၵၼ် ၼင်ႇႁိုဝ် ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ႇဝၢၼ်ႈမိူင်းလႂ်။ ႁဝ်းလႆႈဢုပ်ႇၵႂၢမ်းတႆး လႆႈထွမ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၶွင်ပူႇၶွင်ၼၢႆးႁဝ်း ယိင်းလႄႈၸၢႆး ၸၢႆးလႄႈယိင်း ယႃႇပေလႆႈလီဝူၺ်ႇ လီၸင်းလီၸၢၼ်ႈ လီဢိမ်ႇလီမိူဝ်ႇ တေႃႇၸိူဝ်ႉၶိူဝ်းတႆးႁဝ်းၼေႃႈ။ ၶႅၼ်းတေႃႈ ႁဝ်းၶႃႈၸွႆႈၵၼ် ၶိုင်ပွင် ပီႈႁူႉၼိုင်ႈ ၼွင်ႉႁူႉသွင် ပွင်ၵၼ်ၵႂႃႇ။ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈၼႆႉ ဢလူဝ်ႇလူဝ်ႇလူဝ်ႇ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ 40 လိုမ်းၼႃႈ 50 လိုမ်းလင် 60 ဢၼ်ဝႃႈၼၼ်ႉၵေႃႈ ၵႂၢင်တၢင်းပႃႈၼႃႈပႃႈလင်ၶႃႈ။ ပေႃး 70 မႃးၵေႃႈ ပေႃးဢမ်ႇၶႂ်ႈႁဵတ်းသင်ဢႃႈ မွင်ပွၵ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်လႃႇ ပေႃးၸေးလေး ၵွပ်ႈပိူဝ်ႈဝႃႈ မိူဝ်ႈႁဝ်းၶႃႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၵႂႃႇပဵၼ်ၸဝ်ႈတႃႇၼ လူႇသၢင်ႈၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႇၼိုင်ႈဝူင်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 မိူဝ်ႈလိူၼ်ႁူဝ်ႇထီႉ 7 ပူၼ်ႉမႃး ဝတ်ႉထုငိုၼ်းလူႇၵၢပ်ႈ ဢၢပ်ႈတင်းမူတ်းတင်းသဵင်ႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပွႆးပၢင်းဢၼ်ဝႃႈၼၼ်ႉ မၼ်းၵေႃႈသုၵ်ႉယုင်ႈဢိတ်းၼိုင်ႈၼေႃႈ။ တပႄးတပၢၼ်း လႆႈထူၵ်ႈဢဝ်ဝတ်ႉထုငိုၼ်းလူႇၵၢပ်ႈဢၢပ်ႈတင်းသဵင်ႈ ၵူၺ်းၼႃႇဝႃႈ ထူင်ထွင်းၼၼ်ႉ ဢမ်ႇလႆႈဢဝ်ပွင်လေႃးတီႈလဵဝ်ၵၼ်။ ပုၼ်ႈၼိုင်ႈၵေႃႈ ဢဝ်သႂ်ႇထူင်သႂ်ႇထွင်း သႂ်ႇၼႂ်းၵႃးပၼ်မႃးယဝ်ႉ လႆႈမဵတ်ႉတႃႇမင်ႇၵလႃႇ ႁေႃးၵႂႃႇၵုၼႃႇမၸိုဝ်ႈသဵင်ယဝ်ႉ။ ထႅင်ႈပုၼ်ႈၼိုင်ႈ တပႄးၵေႃႈ ပဵၼ်ဝႃႈ ဢဝ်မႃးသေဝႆႉၼႂ်းပပ်ႉလိၵ်ႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇယဝ်ႉၵေႃႈ ၶႃႈႁဝ်းၵေႃႈ ဢမ်ႇပႆႇလႆႈၽတ်း ဢမ်ႇပႆႇလႆႈႁေႃး ၼႃႇမၸိုဝ်ႈသဵင် တီႈၽူႈ ႁူမ်ႈၵိၼ်ႁူမ်ႈလူႇၼၼ်ႉၼႆလႄႈ ဢွၼ်တၢင်းသုတ်း ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ်ၶႃႈ။ ၵူၺ်းၼႃႇ ဝတ်ႉထုငိုၼ်းၼၼ်ႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၼႆလႄႈ မိူဝ်ႈၼႆႉ ၶႃႈႁဝ်းၵေႃႈ တေယွၼ်း မဵတ်ႉတႃႇမင်ႇၵလႃႇ ဢၼုမေႃးတၼႃႇ သႃႇထု ၽတ်းႁေႃး ၼႃႇမ ၸိုဝ်ႈသဵင်ၸဝ်ႈတႃႇၼ တေႃႇပေႃးသုတ်းပေႃးသဵင်ႈၼေႃႈ။ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ် ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေလႆႈဝႆႉဝူတ်ႈဝႆႉၵၢမ်ႇတေႃႇၵၼ်သေလႄႈ ၵုသူဝ်ႇၽွၼ်းလီ ထွင်ႇပိူင်းပၼ်တၢင်းၸဝ်ႈတႃႇၼ ထွင်ႇပိူင်းပၼ်တၢင်းသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ထွင်ႇပိူင်းပၼ်ၵေႃႉတီႈလႆႈပိုၼ်ၽႄႈ ပျႃးၼႄပၼ်ၵၼ် မွၵ်ႇလၢတ်ႈပၼ်ၵၼ်သေလႄႈ ပၢၼ်ၵူၼ်းႁဝ်း ႁဝ်းလႆႈပွင်ၵၢၼ်လီ ၵွင်မူးၵုသူဝ်ႇ ပႃႇရမီႇ တီႈလႆႈသၢင်ႈႁူမ်ႈႁွမ်းပွင်ၵၼ်ၵေႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယူႇလီမၢၵ်ႈမီး ပီႈၸႄႈငိုၼ်းၶမ်းၼမ်လိူင်ႇ လႆႈမီးၽွင်းယၢမ်း သၢင်ႈပႃႇရမီႇ ၵုသူဝ်ႇၽွၼ်းလီ ငၢမ်ႇၵမ်ႉထွၵ်ႈပၼ် ၵူႈၸၢတ်ႈၵူႈပၢၼ် ဢၼ်ဝႃႈၼၼ်ႉၵေႃႈ တဵမ်ထူၼ်ႈၸေႇၸုင်ႇ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယွၼ်းဢၶႂၢင်ႉ ဢၼုမေႃးတၼႃႇ သႃႇထု ၼႃႇမ ၸိုဝ်ႈသဵင်ၼေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင် ပေႃႈၸေးလေး မႂ်ႇသုင်ၶႃႈ။ မႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈတႅမ်ႈလိၵ်ႈမႃးၼႂ်းၼႆႉၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸဝ်ႈတႃႇၼ ဢၼ်ၼႆႉၵေႃႈ ၸိုဝ်ႈဝႃႈ ပီႈၼၢင်းၶမ်း၊ ဢိၵ်ႇပႃး လုၵ်ႈယိင်း ၸိုဝ်ႈဝႃႈ ၼၢင်းမူဝ်။ ဢူဝ်ႈ ၸိုဝ်ႈထႆးပိူၼ်ႈႁွင်ႉဝႃႈ ၼွင်ႉယိင်းသၢဝ် ၽိမ်းရတ်ႉ ၶမ်းႁၢၼ်ၽူၼ်းၶႃႈၼေႃႈ။ ၸူဝ်ႈၶၢဝ်းၵဵင်းမႆႇ ပွၵ်ႉ ၸူဝ်ႈၶၢဝ်းၵဵင်းမႆႇ ၵူၺ်းၼႃႇ ပိူၼ်ႈပဵၼ်ၸႃႇတိတၢင်းဝၢၼ်ႈပၢင်ၵၢတ်ႇ ပွၵ်ႉ 5 ဝဵင်းမိူင်းၵိုင်။ ဢူဝ်ႈ ယူႇမိူင်းၵိုင်ၶႃႈၼႆႉၼေႃႈ။ ပဵၼ်ဝတ်ႉထုငိုၼ်း 200 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ ဢမ်ႇလဵဝ်မႃးႁူမ်ႈႁွမ်းပွင်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝတ်ႉထုငိုၼ်းပၢင်ပွႆး လႆႈပိၵ်ႉၵႂႃႇယဝ်ႉ လူႇၵၢပ်ႈဢၢပ်ႈယဝ်ႉ။ ပၢႆပေႃး ဢၼုမေႃးတၼႃႇ သႃႇထု ၸွမ်း ၽူႈဝႃႈဢမ်ႇလီႁေႃႈ ပေႃႈၸေးလေး ၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇတွင်း သူးတွင်းတိူင်ႇယဝ်ႉၶႃႈ။ ပၢႆပေႃး ႁဝ်းလႆႈဢဝ် ၼင်ႇပၢတ်ႈဝတ်ႉထုငိုၼ်း တီႈလႆႈဝၼ်းၼၼ်ႉ ဢဝ်ၵႂႃႇ လႆႈၸူၵ်ႈလႆႈလၢပ်ႈၶႃႈ။ လႆႈၵႃႈႁိုဝ်လႃႇ 13 သွင်း 4,504 ၶၼ် 7 ပျႃး 134,547 ဝၢတ်ႇၼၼ်ႉၼႃႇ ပိူၼ်ႈတိူဝ်ႉထီႇၵၼ်တင်းၼမ်ယဝ်ႉဝႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်း 106 ၶၼ် 160 ဝၢတ်ႇၶႃႈ လူႇၵၢပ်ႈဢၢပ်ႈယဝ်ႉၼေႃႈ။ ဢၼ်ၼႆႉ ပိူၼ်ႈႁႂ်ႈႁေႃးၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းပီႈၸၢႆးသၢင်ႇဝိလိင်ႇ ဢလူဝ်းလူဝ်း ဢၼ်ၼႆႉၵႆႉၼႆႉ မိူဝ်ႈၵႆႉၼႆႉ တႅမ်ႈတႆးပၢၼ်ၵဝ်ႇၼေႃႈ။ ဢၼ်ၼႆႉပဵၼ်တႆးပၢၼ်မႂ်ႇ ၼၢင်းဢွင်ႇၶႃႈ ပီႈၼွင်ႉယူႇတၢင်းမႄႈသႃလူင် မႄႈလိမ်းၶႃႈ ၵဵင်းမႆႇၼေႃႈ။ ဢၼုမေႃးတၼႃႇ သႃႇထုၶႃႈ ယူႇပွၵ်ႉ 3 မူႇ 3 ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်း 100 ဝၢတ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်း ဢလူဝ်း ပိူၼ်ႈၶတ်းၸႂ်တႅမ်ႈလိၵ်ႈတႆးပၢၼ်ၵဝ်ႇ ၸၢႆးဢေးလႄႈ ၸၢႆးလႅင်း ယဝ်ႉၵေႃႈ မႄႈပႃႇလႃႉ ၸွမ်မူၼ်း ၸၢမ်မူၼ်းၶႃႈ ယဝ်ႉၵေႃႈ ၸၢမ်ၽွင်း ၸၢမ်လူႇ ယဝ်ႉၵေႃႈ သႃလူႇ ဢူဝ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 6 ၶၼ် 9 ပျႃး 69 ဝၢတ်ႇ ဢၼုမေႃးတၼႃႇ သႃႇထု လူႇၵၢပ်ႈဢၢပ်ႈ တင်းသဵင်ႈယဝ်ႉဢေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ မႄႈပႃႈၽူၼ်ၶႃႈ တင်းႁေႃတင်းႁိူၼ်းတင်းယေး လူႇၵၢပ်ႈဢၢပ်ႈ ႁဵတ်းတၢင်းသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းတႅမ်ႈမႃး 209 ပျႃး 209 ၶၼ် 9 ပျႃး ပဵၼ် 209 ဝၢတ်ႇ။ ၵူၺ်းၼႃႇ ဝတ်ႉထုငိုၼ်း မီး 201 ၶၼ် 210 ဝၢတ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ဢလူဝ်း ၼွၵ်ႈထူင်ၼွၵ်ႈထွင် ပိူၼ်ႈတႅမ်ႈပဵၼ်လိၵ်ႈထႆး တၢင်းၼႂ်းတႅမ်ႈပဵၼ်လိၵ်ႈတႆးၶႃႈၼေႃႈ။ ဢၼ်ၼႆႉၵေႃႈ တၢင်းလိၵ်ႈထႆးၵေႃႈဝႃႈ ၼၢင်းဢၼုင်ႇၼၼ်ႇတႃႇ ယဝ်ႉၵေႃႈ ၼွင်ႉယိင်းသၢဝ် ဢႃႇလီႇလတ်ႉ ၸႆးဝူင်ႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ၵူၺ်းၼႃႇ ပႃႈၼႂ်းၵေႃႈ တၢင်းၵဵင်းမႆႇ ဢေႃႈ ပီႈၼွင်ႉတၢင်းလမ်းပိူင် ၵဵင်းမႆႇၶႃႈ မႄႈၸိင်ႇ လူႇပၼ် ပေႃႈထဝ်ႈသူႇ 2 ၶၼ် 20 ဝၢတ်ႇ၊ မႄႈထဝ်ႈသေႇ 2 ၶၼ် 20 ဝၢတ်ႇ၊ ၸၢႆးလႅင်း လူႇပၼ် ပေႃႈမွင်ႇ 2 ၶၼ် 20 ဝၢတ်ႇ၊ ၼၢင်းၼူၼ်း လူႇပၼ် ပေႃႈၸၢႆး 2 ၶၼ် 20 ဝၢတ်ႇ၊ ပဵၼ်ဝတ်ႉထုငိုၼ်းတင်းသဵင်ႈ 8 ၶၼ် 80 ဝၢတ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ပေႃႈထဝ်ႈသူႇ မႄႈထဝ်ႈသေႇ ပေႃႈထဝ်ႈဝီႇ မႄႈထဝ်ႈထူၺ်ႈ ၼၢင်းသူၺ်ႇၼု ယဝ်ႉၵေႃႈ ဢူႈတႃႇ မႄႈယဵၼ်ႇ လုၵ်ႈၸၢႆးသွင် ႁူမ်ႈႁွမ်းပွင်ၵၼ် ပဵၼ်ဝတ်ႉထုငိုၼ်း 8 ၶၼ် 80 ဝၢတ်ႇ သႃႇထု ဢၼုမေႃးတၼႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ၼႃႈႁိူၼ်းတႃယေး ၶွင်ၼၢင်းၽွၼ်း ၵူႈၵေႃႉၵေႃႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်း ၶဝ်ႈမႃးထႅင်ႈ 4 ၶၼ် 40 ဝၢတ်ႇ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၼေႃႈ။ ၵူၺ်းၼႃႇ ဢမ်ႇလဵဝ် မႃးႁူမ်ႈႁွမ်းပွင်ယဝ်ႉၶႃႈ ဝတ်ႉထုငိုၼ်းၸႃႉၸိူဝ်းၼႆႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ ၵွပ်ႈပိူဝ်ႈ ၼႃႇမၸိုဝ်ႈသဵင် ဢမ်ႇပႆႇလႆႈလူႇၽတ်းႁေႃးၼႆလႄႈ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ် တပႄးတပၢၼ်း လႆႈဢဝ်မႃးသေဝႆႉၼႂ်းပပ်ႉၶႃႈႁဝ်းၵေႃႈ ပေႃးဢမ်ႇၽုၺ်ႇႁေႃး မိူဝ်ႈဝႃးမိူဝ်ႈသိုၼ်းၼႆၵေႃႈ ဢမ်ႇတၼ်းလႆႈႁၼ်ၼႆလႄႈ ၵၼ်ႇတေႃႇတေႃႇယႂ်ႇယႂ်ႇၼမ်ၼမ် ယွၼ်းဢၶႂၢင်ႉ လူႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ႁႂ်ႈလႆႈၵုသူဝ်ႇၽွၼ်းလီ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉဢေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃး လႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႂၢႆႇတႆႈ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်။ တႃႇဝုၼ်ႇပုၼ်ႈၽွၼ်း ႁဝ်းတေဢဝ်ၽႆးၸပ်းတဵၼ်းတႆႈလႆႈ တေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈ။ ဝၼ်းလႂ်တီႈႁဝ်းတေဢဝ်ၽႆးၸပ်းတဵၼ်းတႆႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ႁဝ်းၶႃႈၵေႃႈ ဢမ်ႇႁႂ်ႈဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ၵူဝ်းၵႂၢႆႇတႆႈယဝ်ႉ ပုၵ်ႉၸေႃႇၶွင်တႄႉတႄႉမႃးတႆႈယဝ်ႉ ၼင်ႇႁိုဝ်ဢၵျူဝ်းၼမ်ႉတွၼ်း တေၸဵဝ်းမႄႈ ၸဵဝ်းထွၵ်ႇမျွၵ်ႉပၼ် ၽူႈမီးတၢင်းသတ်ႉထႃႇ ၸေႇတၼႃႇၸိုမ်ႈ လႆႈၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ။ မၼ်းဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ။ ပေႃးၸိူင်ႉၼင်ႇၼၼ် တေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ႁႂ်ႈမၼ်းပဵၼ်ဢၵျူဝ်းၼမ်ႉတွၼ်း တီႈပူၼ်ႉပၢၵ်ႇ ၸင်ႇၵွႆႈဢဝ်ၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၼႆႉ ဢၵျူဝ်းၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼႆလႄႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈဢေႃႈ။ ပၢႆပေႃးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလႆႈဝႃႈ လႃႈလီပုၵ်ႉၸေႃႇၵူဝ်းၵႂၢႆႇ တီႈလႂ်ၵေႃႈလႆႈ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဢမ်ႇၸႂ်ႈလီ ၶျႃးတမ်းဝႆႉ ဝၢၵ်ႇဝၢၵ်ႇဝိူဝ်ဝိူဝ် မိူၼ်ၼင်ႇၶူဝ်းၵုၼ်ႇ တီႈပိူၼ်ႈၶၢႆယူႇၸွမ်းၼႂ်းၵၢတ်ႇ ဢမ်ႇၸႂ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ သတိၵူဝ် ပီႈၼွင်ႉႁဝ်းၶႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်။ ပေႃးၸိူင်ႉၼင်ႇၼၼ် ႁဝ်းၶႂ်ႈၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း မိူၼ်ၼင်ႇပိူၼ်ႈၵေႃႈ ၵႂႃႇပုၵ်ႉၸေႃႇတီႈႁဝ်း ဢၼ်ၼႆႉ လႆႈထွမ်ႇလႆႈယိၼ်း တီႈၶဝ်လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ႁႂ်ႈလႆႈပုၵ်ႉၸေႃႇ ၵူဝ်းၵႂၢႆႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင်ၼေႃႈ ၼႂ်းဝဵင်းၵဵင်းမႂ်ႇ ပေႃးတေၵႂႃႇၼႂ်းဝဵင်း ၵႂႃႇၵုမ်ႈၵွမ်ႈၼွမ်းဝႆႈ ႁဵတ်းၵၢၼ်လီၵွင်းမူးၵုသူဝ်ႇ တီႈၵျွင်းဝတ်ႉၽြႃးသိင်ပႃးၼႆၵေႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ တီႈသႅင်မေႇပႃႇဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉပိူၼ်ႈဝႆႉ တႃႇႁဝ်းတေၵႂႃႇလဵပ်ႈႁဵၼ်းႁူႉ ပေႃႉထၢတ်ႈပုင်ႇၵိုၵ်းဝႆႉ ပဵၼ်တီႈမၢႆတွင်း ၵႃႈၼၼ်ႉၵူၺ်း။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တၢင်းၼႂ်းပုၼ်ႉ ဢမ်ႇမီးယဝ်ႉၵေႃႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယူႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၸပ်းတၢင်းလူင် လုၵ်ႈတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းဢေႃႈ။ တၢင်းလမ်းပုၼ်း ဝၼ်းထီႉ ဝၼ်းထႃး ဝၼ်းႁူင်ႇ ဢၵူႈမႃးၼႂ်းဝဵင်းလမ်းပုၼ်းၼေႃႈ။ ပႅၵ်ႇသမ်ႉဝႃႈ ၵႆတၢၼ်ႇလႂ်ၵေႃႈ မွင်တီႈမွင်တၢင်း ၵွပ်ႈပိူဝ်ႈၶွင်တႄႉတႄႉ ၶွင်မီးၵႃႇထႃႇ ၶွင်မီးဢၸရိယ ၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတူဝ်တႄႉတႄႉ ယူႇၼႂ်းပပ်ႉလဵဝ်ၵၼ် တင်းၵႃႇထႃႇတူဝ်တႅမ်ႈ လႄႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း။ သြႃႇသမႃး တီႈမီးတၢင်းသတ်ႉထႃႇ ၸေႇတၼႃႇၸိုမ်ႈ ၽိူၵ်ႇၸိုၼ်ႈၶၢဝ်သႂ် မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉၵျုၵ်ႈမုၼ်းပၼ်ယဝ်ႉ ၶွင်တႄႉတႄႉ ၵေႃႈမႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၼ်တၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈၵျေႃႇလီႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလီႇ ၽႆးလႅင်ၽႅပ်ႉမႅပ်ႉပုၼ်ႉ ၽႆးလႅင်ၽႅပ်ႉမႅပ်ႉ တၢင်းၽႄတီႈၵျေႃႇလီႇ ၵႂႃႇထႅင်ႈဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႉ ၶဝ်ႈၵႂႃႇပုၵ်ႉၸေႃႇတီႈၼၼ်ႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃး ဝၼ်းသုၵ်းတီႈ 4 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ မိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉ။ ၶဝ်ဝႃႈမႃးလႆႈ 3 ဝၼ်းယဝ်ႉၶႃႈ။ မိူဝ်ႈၼႆႉပဵၼ်လိူၼ် 8 တုတိယ လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိူဝ်းပိူဝ်ႈၵိၼ်ၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃး ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ။ ၵူၺ်းၼႃႇဝႃႈ ဝၼ်း တႃႇလိူၼ်ပႅတ်ႇ ဢၼ်ဝႃႈၼၼ်ႉ ဢမ်ႇဝႃႈပႅတ်ႇႁူၺ်ႈလဵဝ်သွင်ႁူၺ်ႈ ပထမ တုတိယၵေႃႈယဝ်ႉ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ်ပႅတ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈၶႃႈ မိူဝ်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပူဝ်ႇ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း လူႉသုမ်းၶႃႈ ဢမ်ႇလီႁဵတ်းၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵမ်းပဵၼ်ယေႃးၵႃႇဝႃႈ ၵမ်းပဵၼ်ၵႃႇလၵိၼ်ၵႂၢႆးဝႃႈ ၵမ်းၺႃးၽူၼ် ၽႃႉလူင်းၽူၼ်ႁူင်း ၽႃႉ ၽူၼ်တူၵ်း ၽူၼ်ႁူင်းၽူၼ်လူင်း ယဝ်ႉၵေႃႈ ၽႃႉၽႃႇ ဝူဝ်းၵႂၢႆးတၢႆ ၵႆႉပဵၼ်ၶႃႈ။ ၶိင်ႇၼႆႉ ၶၢဝ်းၼႆႉ ယႃႇပေလိုမ်းၶႃႈ။ တေၸႃႉသိုဝ်ႉ တေၸႃႉၶၢႆ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈတႃႇသေႇ ပီႈၼွင်ႉႁဝ်းၶႃႈ ပဵၼ်သတ်းလဵင်ႉႁဝ်းၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ယႃႇပေလႆႈတႄႇၼႃႈႁိူၼ်းတႃယေးလႃးလႃး ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼႂ်းဝႃႈယူႇဢေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိဝရႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ။ တႃႇယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇလီၶႃႈ။ ၶၢႆႉၶပ်ႉၶူဝ်းၵုၼ်ႇ ၶူဝ်းၵုၼ်ႇဢၼ်လႂ် ဢမ်ႇလႆႈၶၢႆသေပွၵ်ႈ ဢဝ်တူင်ႉဢဝ်ၼိုင်ၶႃႈ မိူဝ်ႈၼႆႉၼေႃႈ။ သုတ်ႉၵႂႃႇသုတ်ႉမႃး ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်း မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ပႃႇ 16 လႅမ်ႈၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉဢေႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ဢၵျူဝ်းၼမ်ႉတွၼ်း ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ဢမ်ႇပူၼ်ႉပၢၵ်ႇ မိူဝ်ႈၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူႈၵႆႇတႂ်ႈ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်ပႅတ်ႇ တုတိယလွၵ်းၼႆႉၵေႃႈ တေမီးဝၼ်းၸၼေႇၶႃႈ ဝၼ်းသဝ်တီႈႁႃႈ ယဝ်ႉၵေႃႈ ဝၼ်းဢၼ်ၼႆႉၶႃႈၼေႃႈ ဝၼ်းတၼင်းလႃး ဝၼ်းၸၼ်တီႈၵဝ်ႈ ပုတ်ႉတႁူး ဝၼ်းၸၼ်တီႈၸဵတ်း ၵၼ်တေႃႇတေႃႇၶႃႈၼေႃႈ။ ယဝ်ႉၵေႃႈ ဝၼ်းပုတ်ႉတႁူး ဝၼ်းပုတ်ႉတီႈၵဝ်ႈၶႃႈ ၸမ်ၸမ်ၼႆႉ ဢွၼ်တၢင်းတီႈတေပဵၼ်လိူၼ်ပႅတ်ႇ တုတိယလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၼႆႉၼေႃႈ။ ယဝ်ႉၵေႃႈ ဝၼ်းလိူၼ်ပႅတ်ႇ တုတိယ တေၵႂႃႇလပ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ဝၼ်းၼၼ်ႉ တေပဵၼ်လိူၼ်ပႅတ်ႇလပ်း တေပဵၼ်လပ်းၵိၵ်ႉၶႃႈ။ ၵွပ်ႈပိူဝ်ႈပဵၼ်လိူၼ်ၵူပ်ႉလိူၼ်ပႅတ်ႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်း မႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သႂ်ႇ 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ ၵမ်းတေပျၢၼ်ႇပွၵ်ႈမႃး သပ်းလႅင်းၼႄပၼ်ၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈၼေႃႈ။ မိူဝ်ႈၼႆႉ ယွၼ်းၽုၺ်ႇပဵၼ်ၸၢႆးပၢၼ်သႅင်ၶႃႈ လိူၼ်လႅင်းထွင်ႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေႁွင်ႉလေႃႇမုၼ်တူၼ်ၸႂ်ၸိူင်ႉၼင်ႇႁိုဝ် ထွမ်ႇတႄႇငဝ်ႈတေႃႇထိုင်ပၢႆ သေလႆႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၶၢဝ်းလိူၼ်ဢွၼ်ႇလႅင်း သၢႆလူမ်းသမ်ႉၸွမ်းၽဝ်ႇ ၽဝ်ႇပီၵုမ်ႇၶုၵ်းၸႂ်လႆႈသူၼွင်ႉဢွၼ်ႇ ၸႂ်ၸၢႆးၼႆႉဢမ်ႇပဵၼ်သဝ်း ၵႂၢမ်းႁဝ်းလႆႈလၢတ်ႈၵၼ်မႃး ၶိင်ႇလိူၼ်ၶိုၼ်ႈ ၸိူၼ်းလႅင်းသႂ် ၼွင်ႉဢိူၺ်း သင်ပေမႃး ၶႂ်ႈၶိုၼ်းႁၼ်ၼၢင်းလႃႇ လိူတ်ႈလႅင်းပေၸႂ်ထိုင် ပေလိုမ်းယႃႇ။ မိူဝ်ႈၽွင်းလူမ်းပဝ်ႇၸွမ်း သၢႆငဝ်းလိူၼ်ပိူင်ထွင်ႇ သွင်ၼွင်ႉ ၽွၼ်းၶုပ်ႉၸႂ်လႆႈ ပီႈၸၢႆးမၢဝ်ႇ တဵမ်ဢွင်ႇၵဝ်ႇသူဢဝ် ၸူမ်းသိူဝ်းယုမ်ႇလူၺ်ႈၵၼ်မႃး ၸွင်ႇသူၼွင်ႉတွင်းႁိုဝ်။ ၼွင်ႉဢိူၺ်း သူဝူၼ်ႉၶိုၼ်း မိူဝ်ႈဢဝ်ၶူဝ်ၸူမ်း ၼင်ႈၶၢင်ႈၸွမ်းလူၺ်ႈၵၼ် ပေလိုမ်းယႃႇ။ သင်ၵႂၢမ်းလၢတ်ႈထိုင် တၢင်းႁၵ်ႉပီႈယႂ်ႇၼမ် ၶၢဝ်းမိူဝ်ႈလူမ်းၽဝ်ႇၸႂ်ၸၢႆး ႁၢင်ႈပေႃးတေပိဝ်ၸွမ်းသၢႆလူမ်းၵႂႃႇ ဝူၼ်ႉဝူၼ်ႉၸႂ်ထိုင်ပေႃးၶႂ်ႈယွင်ႇ ၶၢဝ်းမိူဝ်ႈလိူၼ်ဢွၼ်လႅင်း ပဵၼ်မႃးၼႂ်းၸႂ် လွင်ႈတၢင်းႁၵ်ႉၸၢႆးမၢဝ်ႇ ၸႂ်ၸၢႆးႁၵ်ႉၼွင်ႉ မိူၼ်လိူၼ်လႅင်းထွင်ႇ။ မိူဝ်ႈၽွင်းလူမ်းပဝ်ႇၸွမ်း သၢႆငဝ်းလိူၼ်ပိူင်ထွင်ႇ ၸွင်ႇၼွင်ႉ ၽွၼ်းၶုပ်ႉၸႂ်လႆႈ ပီႈၸၢႆးမၢဝ်ႇ တဵမ်ဢွင်ႇၵဝ်ႇသူဢဝ် ၸူမ်းသိူဝ်းယုမ်ႇလူၺ်ႈၵၼ်မႃး ၸွင်ႇသူၼွင်ႉတွင်းႁိုဝ်။ ၼွင်ႉဢိူၺ်း သူဝူၼ်ႉၶိုၼ်း မိူဝ်ႈဢဝ်ၶူဝ်ၸူမ်းဢုပ်ႇ ၼင်ႈၶၢင်ႈၸွမ်းလူၺ်ႈၵၼ် ပေလိုမ်းယႃႇ။ သင်ၵႂၢမ်းလၢတ်ႈထိုင် တၢင်းႁၵ်ႉပီႈယႂ်ႇၼမ် ၶၢဝ်းမိူဝ်ႈလူမ်းပဝ်ႇ ႁူဝ်ၸႂ်ၸၢႆး ႁၢင်ႈပေႃးတေပိဝ်ၸွမ်းသၢႆလူမ်းၵႂႃႇ ဝူၼ်ႉဝူၼ်ႉၸႂ်ထိုင်ပေႃးၶႂ်ႈယွင်ႇ ၶၢဝ်းမိူဝ်ႈလိူၼ်ဢွၼ်လႅင်း ပဵၼ်မႃးၼႂ်းၸႂ် လွင်ႈတၢင်းႁၵ်ႉၸၢႆးမၢဝ်ႇ ၸႂ်ၸၢႆးႁၵ်ႉၼွင်ႉ မိူၼ်လိူၼ်လႅင်းထွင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 ်ႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တၢင်းႁၵ်ႉတီႈမၼ်းၸႅတ်ႈၸၢင်ႇ ဢထၢင်ႇဢၼ်ဝႃႈၼၼ်ႉ ဢမ်ႇလႆႈပၼ်ဢထၢင်ႇယႂ်ႇတေႃႇၵၼ်သေလႄႈ တၢင်းႁၵ်ႉပႅင်းၶွင်မၢဝ်ႇယိင်းသၢဝ်တႆးႁဝ်း ဢူဝ်း ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇလိူၼ်လႅင်းၶႃႈ ဢမ်ႇပၼ်တၢင်းၶီတၢင်းမႆႈတေႃႇၵၼ်လူးၼေႃႈ။ ပေႃးမၼ်းလႅင်းမိူၼ်ၼင်ႇလႅတ်ႇ မၼ်းတၢင်းမႆႈ ၵူၺ်းၼႃႇလႅင်းၼင်ႇလိူၼ် ၼၼ်ႉတေဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈတေႃႇၵၼ်လူးၼေႃႈ။ မွင်ၵေႃႉပၼ်တၢင်းဢထၢင်ႇယႂ်ႇ ၵမ်းလိုၼ်းသုတ်းမႃး ႁဵတ်းႁႂ်ႈပိူၼ်ႈမႃးၺႃးတၢင်းဢတိုၵ်း ၼၼ်ႉမၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယူႇလူၺ်ႈၵၼ်ၵေႃႈ ဢဝ်တၢင်းမဵတ်ႉတႃႇတြႃး တၢင်းသဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ပဵၼ်ၶိင်းသထေးၼၢႆးသထေး မီးပိတ်ႉၸေးၼမ်လိူင်ႇ မီးၵေႃႇမႃႉသိပ်းသၢၼ် ဢဝ်ၶိူဝ်းႁိူၼ်းၶိူဝ်းယေးႁဝ်း ၸွမ်းၵၼ်ၵႂႃႇၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉယူႇတၢင်းမိူင်းငၢႆး ပီႈၼွင်ႉၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၼေႃႈ လႆႈတီႈၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၶွင်ၵဵင်းယိုၼ်းဢေႃႈ။ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ဘေၵူႇရီႇ။ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈဢေႃႈ ၵႂႃႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင်ၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ယူႇၽၢႆႇလဵဝ်ၵၼ် ၸပ်းတၢင်းလူင် ၵဵင်းမႂ်ႇ ဝဵင်းႁႅင်ၼႆႉ ပီႈၼွင်ႉႁဝ်းၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ၽိတ်ႈပၢင်မိုဝ်းဝႆႈပၼ်ယဝ်ႉၶႃႈ။ တၢင်းပဵင်းလူင် လၵ်းတႅင်ႇဢေႃႈ မႃးတီႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈလိူဝ်လွႆ ၼႃႈႁူင်းယႃၶဝ်ႈပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၶိုင်ပွင်ပၼ်ၸေးၸုင်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း ႁဝ်းတေဢဝ်ၽႆးၸပ်းတဵၼ်းတႆႈ ၶွင်တႄႉတႄႉၼေႃႈ။ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁွင်ႈလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းဢလူတ်ႉႁိူၼ်းတႅၵ်ႉသီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ ၶႂ်ႈမၢၵ်ႈၶႂ်ႈမီး ၶႂ်ႈလီသေဢွၼ်တၢင်းသေၵဝ်ႇ ၶႂ်ႈလႆႈပူၼ်ႉတၢင်းတုၵ်ႉၶ ယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်းၵေႃႈ ၼင်ႇပထၼႃႇသၼ်ႇတႃႇၵၢင်ၸႂ်ႁဝ်း တေၸဵဝ်းလႆႈမူၼ်ႉမႄး ၵီႈၶႆၵီႈလိတ်ႈသေလႄႈ ၼင်ႇႁိုဝ်ႁဝ်းတေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် မိူၼ်ၼင်ႇပိူၼ်ႈ ၵေႃႈႁႂ်ႈၵႂႃႇပူႇၸေႃႇၶွင်တႄႉတႄႉ ၼင်ႇတီႈၽိတ်ႈမွၵ်ႇလၢတ်ႈပၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၶွင်ၼပ်ႉယမ်ၵူဝ်းၵႂၢႆး မၼ်းယူႇလူၺ်ႈလွင်ႈပႃႇရမီႇၽွၼ်းလီ ၵေႃႈတေလႆႈႁဵတ်းၶိုင်ပွင်ထတ်းသၢင်ဢွၵ်ႇမႃး မိူၼ်ၼင်ႇသြႃႇသမႃႇၶူးဝႃးၸဝ်ႈႁဝ်းၶႃႈ ၸေႇတၼႃႇဢမိင်ႉၶျႃႉမျၢတ်ႈ ထွၵ်ႈမျွၵ်ႈပၼ်ႁဝ်းၶႃႈ လႆႈႁဵၼ်းပၢၼ်ႇႁဵၼ်းၽိူၼ် ႁပ်ႉၶၢမ်ႇတုင်းသုင်းသွင် လဵပ်ႈႁဵၼ်းဢဝ်ၼႂ်းပပ်ႉ လဵပ်ႈႁဵၼ်းဢဝ်ၼႂ်းပၢၼ်ႇၼႂ်းၽိူၼ် တီႈၸဝ်ႈႁဝ်းမဵတ်ႉတႃႇမင်ႇၵလႃႇပၼ်ႁဝ်းၶႃႈ ဢဝ်မႃးပိုၼ်ၽႄႈ ႁႂ်ႈပီႈၼွင်ႉတႆးႁဝ်း လႆႈၼပ်ႉယမ်ၵူဝ်းၵႂၢႆးၵၼ်ၼၼ်ႉဝႃႈၼၼ်ႉ ၸေႇတၼႃႇ ယႃႇပေလႆႈပဵၼ်ၶွင်ၵႃႉၶွင်ၶၢႆ။ ၸေႇတၼႃႇၼၼ်ႉ ၼင်ႇႁိုဝ်ၵူၼ်းၼႂ်းၶူင်းၵၢင်ၵမ်ႇၽႃႇလေႃးၵ တေလီတေၵျႃႉ မၢၵ်ႈမီးတူဝ်တွၼ်းလီ ပဵၼ်ၵတ်းယဵၼ်သိူဝ်းသႃႇယဝ်ႉ ၼင်ႇႁိုဝ်တေဢမ်ႇလႆႈၶိုၼ်းမႃးယုပ်ႈယွမ်း ပိူၼ်ႈလႆႈပူႇၸေႃႇၵူဝ်းၵႂၢႆးတႆႈၵၼ်တႃႇသေႇ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေ တင်းၵေႃႇတင်းပုၵ်း တင်းၼႃႈႁိူၼ်းတႃယေး တင်းမၢၵ်ႈမီးၸီးပွႆးယေး ႁဵတ်းတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်သေပွၵ်ႈ ပိူၼ်ႈၵေႃႈလႄႇၵၼ်ပူႇၸေႃႇၵူဝ်းၵႂၢႆးတႆႈ ၼင်ႇႁိုဝ်တေၸဵဝ်းလႆႈၶိုၼ်ႈယႂ်ႇမၢၵ်ႈမီးငိုၼ်းၶမ်း တေလႆႈမီးပိတ်ႉၸေးငိုၼ်းၶမ်းၼမ်လိူင်ႇမိူၼ်ၼင်ႇပိူၼ်ႈ ပိူၼ်ႈၵေႃႈပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆးတႆႈၵၼ် ပဵၼ်ၼင်ႇၼႆၶႃႈ။ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇ ၵေႃႈႁႂ်ႈပူႇၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ တႃႇတီႈတေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းၸၼေႇ ဝၼ်းသဝ်တီႈ 5 ဝၼ်းတၼင်းလႃႇ ဝၼ်းၸၼ်တီႈ 7 ဝၼ်းပုတ်ႉထႁူး ဝၼ်းပုတ်ႉတီႈ 9 ၼႂ်းၽွင်းယၢမ်းလိူၼ်လွင်ႈ ၸမ်ၸမ်ၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းဝူင်ႈၼႆႉၵေႃႈ ဝူင်ႈဢၼ်ၼႆႉၼေႃႈ ဝူင်ႈတၢင်းၼႃႈၼႆႉၶႃႈ တေဢဝ်ဝၼ်းၸၼေႇ ဝၼ်းသဝ်ၼႆႉၶႃႈ။ ဝၼ်းၸၼေႇ ဝၼ်းသဝ်တီႈ 5 တၼင်းလႃႇ ဝၼ်းၸၼ်တီႈ 7 ပုတ်ႉထႁူး ဝၼ်းပုတ်ႉတီႈ 9 သိုဝ်ႉလႆႈၶႃႈ။ လူတ်ႉလႃးၵႃးၶီႇ ဝူင်ႈတၢင်းၼႃႈ တေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႂၢႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပဝ်ႈ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵေႃႈၵႂႃႇတီႈၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝၢင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ၶွင်တႄႉတႄႉၶႃႈဢေႃႈ။ ယဝ်ႉၵေႃႈ ယွၼ်းသပ်းလႅင်းၼႄပၼ် ပေႃႈလဵင်ႉမႄႈလဵင်ႉ တၢင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး တၢင်းလမ်းပၢင်းလမ်းပုၼ်းၶႃႈ ပဵၼ်ၵူၼ်းလုၵ်ႈဝၢၼ်ႈသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၼေႃႈ။ ၼင်ႇပၢတ်ႈၼိုင်ႈၵေႃႈ ႁႂ်ႈၸႅတ်ႈၸေးလွင်ႈသီ ႁႂ်ႈမၼ်းၵမ်ႇမၼ်းထွၵ်ႇ တၢင်းလုၵ်ႈဝၢၼ်ႈႁဝ်း ႁဝ်းပဵၼ်ၵူၼ်းၼႂ်းလုၵ်ႈဝၢၼ်ႈ ၸဵတ်းလုၵ်ႈဝၢၼ်ႈ ပႅတ်ႇယႃႇႁူႉ ပီႈၼွင်ႉႁဝ်းၶႃႈ တင်းၼူၺ်ႇတင်းလႃႇ ဢင်ႇၵႃႇ ပုတ်ႉထႁူး ၵျႃႇတေႇ သွၵ်ႉၵျႃႇ ၸၼေႇ ယႃႇႁူႉၵေႃႈ ပုတ်ႉထႁူး ၵၢင်ၶိုၼ်းၼေႃႈ။ ၵူၺ်းၼႃႇ ၵူၼ်းဝၢၼ်ႈသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သိုဝ်ႉ ပဵၼ်လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၶူဝ်းၼုင်ႈၶူဝ်းဝႆ ပိူၼ်ႈလႄႉၵၼ်ၵေႃႈ သီမူၼ်ႈထဝ်ႈမူၼ်ႈၼုမ်ႇလႄႈ သီၵမ်ႇၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႉၵၼ်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တီႈႁွမ်ပွင်ပီႈၸႄႈ ငိုၼ်းၶမ်းၼမ်လိူင်ႇလၢႆ လႄႉၵၼ်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလႄႈၵၼ်ၵေႃႈ လႄႉၵၼ်ၸႂ်ႉ သီၶဵဝ် သီလိူင် သီလမ်ၶႃႈ။ ၼႂ်းၼၢမ်ႇၵၢမ်ႇၶဵဝ်ၸတႃႇ ၵူၼ်းသွၵ်ႈၵျႃႇ ၵူၼ်းသွၵ်ႈၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၵူၺ်းၼႃႇ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပေႃႈလဵင်ႉၵဵင်းႁၢႆး ပွင်ႇၸႂ်လီၶႃႈၼေႃႈ။ ပိူၼ်ႈၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလဵဝ် ပုၵ်ႈၸေႃႇၸမ်ဢိတ်းၼိုင်ႈၶႃႈ ပေႃႈၸေးလေး။ ပီႈၼွင်ႉတၢင်းဝဵင်းၶျႆး ဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ၵႂႃႇပုၵ်ႈၸေႃႇတီႈဝၢၼ်ႈတၢႆႉတႃႈလေႃႉ ပွၵ်ႉမူႇတီႈ 18 သွႆး 3 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွမ်တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ တီႈဝၢၼ်ႈတၢႆႉတႃႈလေႃႉ။ ဢမ်ႇၼၼ် တေလႆႈမႃးလႄႇၼႂ်းဝဵင်း တေလႆႈမႃးၵၢတ်ႇ ၵေႃႈမႃးတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၼေႃႈ။ ပေႃးမႃးၼွၵ်ႈဝဵင်းတႄႉတႄႉၵေႃႈ မႃးတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ၶႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ လွင်ႈလႂ်တီႈႁဝ်းတေၼပ်ႉယမ်ပုၵ်ႈၸေႃႇၵူဝ်းၵႆႇ ဢမ်ႇပွင်ႇၸႅင်ႈလႅင်းလီ တွင်ႈထၢမ်တိူင်ႇပၢင်ႇ တီႈမေႇပႃႇမႃႇလီႇၵေႃႈလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇတီႈမၢႆၾူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ မိူၼ်ၼင်ႇပီႈၼွင်ႉတၢင်းႁၢင်ႈၶျတ်းၼေႃႈ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၶွင်တႄႉတႄႉၼေႃႈ တပႄးတပၢၼ်ႇ ၶုပ်ႉၵၢၼ်ႇဝၢၼ်ဝႆႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 5 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ် 8 တုတိယလွင်ႈ 4 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၶႂ်ႈၵႂႃႇၵုမ်ၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်း ပႃးၵၼ်ၵႂႃႇၵုမ်ၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီတႄႉ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး တေၸႃႉႁႅၵ်ႈထႆၼႃးသွမ်ႈၼႃး ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၸႃႉၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီ တၢင်းႁိူဝ်ႈႁိူင်းပိုင်ႈသႂ် ၽႃႇတီႇသႅင်ႇၵျိတ်ႉတူၵ်းသႂ်ႇၼင်ႇပၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပဵၼ်ပုၼ်ႈၽွၼ်းလီၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ မိူဝ်ႈၽုၵ်ႈၶႃႈ။ လွင်ႈၽုၵ်ႇသွမ်ႈၶႃႈလူး ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉႁဵတ်းႁႆႈႁဵတ်းသူၼ် ႁဵတ်းၵိဝ်ႇႁဵတ်းတၢင်း ဢၢပ်ႇလိူၼ်လုၵ်ႈဢွၼ်ႇ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်း ၵုင်ႇယႂ်ႇပႃး သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း ပႄႉလုၵ်ႈဝၼ်းမိူဝ်ႈၽုၵ်ႈ 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ပဵၼ်ၽွင်းယၢမ်းၸဝ်ႈယႃႇၵုသရၢတ်ႈ လႄႈ ၼၢင်းပၽဝလီႇ ပဵၼ်မေးလီမေးလဝ်း။ ၶိင်ႇၼၼ်ႉ တေႃႇပီႇၸေႇ ၶဝ်ႈႁိူၼ်းၶဝ်ႈယေး ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပီႈၼွင်ႉႁဝ်းၶႃႈ တၢင်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးဢွၵ်ႇၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်။ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႇယုၼ်ႇ ပေႃႈပူႇမိူင်းသုၵ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တပႄးတပၢၼ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ် ၶၢႆႉၵႂႃႇၸွမ်းၼႃႈၵၢၼ်လူင် ၼႃႈၵၢၼ်မႂ်ႇ မိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵႂႃႇလူင်းၼႃႈၵၢၼ်မႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းလႄႈ ၼႂ်းတိုၵ်းၼႂ်းလွၵ်းပႃး ၵူၼ်းလမ် ၶၢႆႉလႆႈ သင်ႇၶႃႇယႃႇႁၢၼ်း ဢမ်ႇလီၶၢႆႉၶႃႈ ၼႂ်းဝႃႈ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇတီႈဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆး တွင်ႈထၢမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵုင်း မွၵ်ႇမႆႇၼမ်ႉၸၢင် လၢင်းၶိူဝ်း မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ်ႈ မိူင်းဝႃႉ ပုင်ႇၽႃၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ ၼႂ်းဝဵင်းပုင်ႇၽႃၶႅမ်ၼေႃႈ။ ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပႃးတႄႉၵေႃႈ ႁႂ်ႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉ မႃးတႆႈ ဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၸွမ်းၵၼ်ၼမ်ၼမ်ၶႃႈဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈ ၸႃႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး သြႃႇသမႃႇ ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸွႆႈလူင်းမႃးၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းႁၢင်ႈသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႃႇ ယဵၼ်ၼႂ်းၸႂ် ဢမ်ႇ ပၼ်ၽႂ်ႁူႉၸွမ်းႁၼ် ထိုင်မႃးယဝ်ႉ ၶၢဝ်းယၢမ်းၸိူင်ႉၼႆ ယိင်းၸိုင်သမ်ႉႁဵတ်းလႆႈတေႃႇ ပီႈၸၢႆးဢဝ်ၸႂ်ပေႃးမေႃ လၢတ်ႈတေႃႇၵႂၢမ်းဢမ်ႇတွင်းဢဝ်ၶဝ်ႈၼႂ်းၸႂ် ဝၢင်းၶွင်တေႃႇ ဢမ်ႇပၼ်ႁႂ်ႈၼွင်ႉၸဵပ်းၸႂ် ႁိုင်မႃးၵေႃႈ ၵႂၢမ်းႁၵ်ႉမၼ်းပဵၼ်